ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉ တႄႉၵေႃႈ တေၶဝ်ႈမႃးတူၺ်းၼႂ်း ယူႇထုပ်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးလွင်ႈ iOS 7 ၼႆၶႃႈၼေႃႈ။ ဢမ်ႇၸႂ်ႈ iOS ၶႃႈၼႃႇ ၽိတ်းၵႂႃႇ ပဵၼ် ဢႅၼ်ႇတရွႆႉ ၼႆၶႃႈၼေႃႈ။ ဢႅၼ်ႇတရွႆႉ 7.0 ၼႆၶႃႈ။ ဢဝ်မႃးဢုပ်ႇၵၼ်တူၺ်းၼႆၶႃႈၼေႃႈ ဝႃႈမၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တင်း ဢႅၼ်ႇတရွႆႉ 6 ပၢႆ ယဝ်ႉၵေႃႈ 7.0 ၼႆၶႃႈ။ ဢၼ်ၼႆႉၵေႃႈ ၶႃႈတေမီးၶိူင်ႈသွင်ၶိူင်ႈ မႃးတႅၵ်ႈၼိူင်းႁႂ်ႈပီႈၼွင်ႉၶဝ်လႆႈတူၺ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဢႅၼ်ႇတရွႆႉ 7.0 ၼႆၶႃႈၼေႃႈ။ ဢၼ်ၼႆႉ သွပ်ႉဝႄး ဢိၼ်ႇၾူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေမီးဝႃႈ ဢႅၼ်ႇတရွႆႉ ဝႃးသျိၼ်း ၼႆၶႃႈ။ ဢၼ်ၼႆႉၵေႃႈ တေပဵၼ် 7.0 ၼႆၶႃႈၼေႃႈ။ ၼႆၶႃႈ။ ဢၼ်ၼႆႉတေပဵၼ် ဢႅၼ်ႇတရွႆႉ 7.0 ၼႆၶႃႈၼေႃႈ။ ပဵၼ် ၵႃႇလၵ်ႉသီႇ S6 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် S6။ ဢၼ်ၼႆႉ ၶေႇၼွၵ်ႉ ဢၼ်ၼႆႉ ၶေႇၼွၵ်ႉၼႆႉၵေႃႈ တေပဵၼ် 2.7.1 ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၶႃႈဝႆႉၵွၼ်ႇၼႆၶႃႈ။ ယဝ်ႉၵေႃႈ တေမႃးတူၺ်း ဢၼ်ၼႆႉတေပဵၼ် ၵႃႇလၵ်ႉသီႇ A9 ပရူဝ်ႇ ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဢမ်ႇပႆႇလႆႈဢပ်ႉတဵတ်ႉၼႆၶႃႈၼေႃႈ။ ဢၼ် S6 ၼၼ်ႉ ၶႃႈႁဝ်းတိုၵ်ႉဢပ်ႉတဵတ်ႉမႃးမိူဝ်ႈဝႃးၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ႁဝ်းမႃးတီႈၼႆႈၼႆၶႃႈၼေႃႈ ၵႃႇလၵ်ႉသီႇ A9 ပရူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတူၺ်းတီႈ သွပ်ႉဝႄး ဢိၼ်ႇၾူဝ်ႇ ၼႆၶႃႈ။ ဢၼ်ၼႆႉတေပဵၼ် ဢႅၼ်ႇတရွႆႉ 6.0.1 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ၶေႇၼွၵ်ႉ ဢၼ်ၼႆႉ ၶေႇၼွၵ်ႉ ဢၼ်ၼႆႉတေပဵၼ် လွင်ႈၶုမ်ၵၼ်ၼႆၶႃႈၼေႃႈ။ လွင်ႈႁူမ်ႇလူမ်ႈၶိူင်ႈႁဝ်းၼႆၶႃႈၼေႃႈ။ တေပဵၼ် 2.6 ယူႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈ ဢပ်ႉတဵတ်ႉပဵၼ် ဢႅၼ်ႇတရွႆႉ 7.0 ၼႆၵေႃႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ၼႂ်းၶိူင်ႈႁဝ်းၼႆၵေႃႈ တေၶိုၼ်ႈသုင်ၶိုၼ်ႈမႃးထႅင်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတူၺ်းၵၼ်ၶႃႈ မၼ်းမီးၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ဢႅၼ်ႇတရွႆႉ 6.0.1 ၵပ်း လႄႈ ဢႅၼ်ႇတရွႆႉ 7.0 ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၽႂ်ၶႂ်ႈဢပ်ႉၼႆၵေႃႈ ပေႃးဝႃႈၶိူင်ႈႁဝ်းယင်းတိုၵ်ႉ ဢပ်ႉလႆႈယူႇၼႆၶႃႈၼေႃႈ ၵေႃႈ ပေႃးသူၼ်ၸႂ်ၼႆၵေႃႈ ဢပ်ႉတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇမိူၼ်ၵၼ်ၶႃႈၼႃႇ။ ဢၼ်ၼႆႉၶႃႈ ဢွၼ်တၢင်းသုတ်း ပေႃးဝႃႈႁဝ်းၶႃႈမႃးပိုတ်ႇၼႂ်း ၼႃႈလူဝ်ႇၵူဝ်ႇၵေႃႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ လႄႈ ဢၢႆႇၶွၼ်ႇပဵၼ်ဢႅပ်ႉၸိူဝ်းၼႆႉၵေႃႈ တေလၢႆႈလႅၵ်ႈလၢႆႈၵႂႃႇသဵင်ႈၼႆၶႃႈၼေႃႈ။ ဢၼ်ၼႆႉတေသဝ်းသဝ်းၵႂႃႇဢိတ်းၼိုင်ႈၼႆၶႃႈၼႃႇ။ ဢႅၼ်ႇတရွႆႉ 7.0 ၼႆၶႃႈၼႃႇ မၼ်းတေသဝ်းသဝ်း သီမၼ်းတေဢမ်ႇပေႃး ၸႅင်ႈၵႃႈႁိုဝ် မၼ်းတေမူၼ်ႇမူၼ်ႇၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၸိူင်ႉႁိုဝ်လႄႈ ဢမ်ႇႁူႉၶႃႈၼႃႇ။ ၶဝ်ဢပ်ႉတဵတ်ႉႁဵတ်းမႃးဝႃႈ ယႃႇႁႂ်ႈမၼ်းတိုၵ်ႉၶိုၵ်ႉသၢႆတႃၼႆၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈပဵၼ် ဢႅၼ်ႇတရွႆႉ 6.0.1 ၼႆၶႃႈၼႃႇ ဢၼ်ၼႆႉၶႃႈ မၼ်းတေၸႅင်ႈလႅင်းၵူႈတူဝ်ၼႆၶႃႈၼေႃႈ။ သီမၼ်းတေၼုမ်ႇၼုမ်ႇဢိတ်းၼိုင်ႈၼႆၶႃႈၼေႃႈ။ တေလႅင်းလႅင်းဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၶႃႈၼႃႇ ပဵၼ်ၵႄႇလူဝ်ႇရီႇၼႆၶႃႈၼေႃႈ။ ဢႅပ်ႉၵႄႇလူဝ်ႇရီႇ ဢႅပ်ႉၵႄႇလူဝ်ႇရီႇ ဢၼ်ၼႆႉၶႃႈၼႃႇ မီးလိူင်လိူင်ၸိူင်ႉၼႆၶႃႈၼႃႇ။ ယဝ်ႉဢၼ်ၼႆႉၵေႃႈ တေပဵၼ်ၶႅပ်းႁၢင်ႈၸိူင်ႉၼႆၵႂႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ်မူၼ်ႇမူၼ်ႇၵႂႃႇၸိူင်ႉၼႆၼႆၶႃႈၼေႃႈ။ ပဵၼ်ၶႅပ်းႁၢင်ႈၸိူင်ႉၼႆၶိုၼ်ႈမႃးၼႆၶႃႈ။ ယဝ်ႉၵေႃႈ ၵွင်ႈၼႆႉၵေႃႈ တေပဵၼ်မူၼ်ႇမူၼ်ႇဝႆႉၸိူင်ႉၼႆၼႆၶႃႈၼေႃႈ။ တေမူၼ်ႇမူၼ်ႇ တေဢမ်ႇပေႃးသႂ်ၼႆၶႃႈၼေႃႈ။ ယဝ်ႉၵေႃႈ ဢၢႆႇၶွၼ်ႇဝီႇတီႇဢူဝ်ႇ သင်ဝႃႈၸိူင်ႉၼႆၶႃႈၼႃႇ ဢၼ်ၼႆႉၶႃႈ။ ယဝ်ႉၵေႃႈ ဢိၼ်ႇထိူဝ်ႇၼႅတ်ႉၸိူင်ႉၼႆ မၼ်းတေပဵၼ် မိူၼ်ၸိူင်ႉပဵၼ်ၶႅပ်းႁၢင်ႈလူၵ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပိူင်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မိဝ်းသိၵ်ႉၸိူင်ႉၼႆၵေႃႈ တေပိူင်ႈၵႂႃႇတင်းမူတ်းၼႆၶႃႈၼေႃႈ ၼႃႈတၢင်းမၼ်းၶႃႈၼႃႇ။ ယဝ်ႉၵေႃႈ တေမီးဢၼ်ၼႆႉထႅင်ႈမႃးၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီးမၢႆသႅမ်သုင်းၼႆၶႃႈၼေႃႈ။ ယဝ်ႉၵေႃႈ မၢႆၶေႇၼွၵ်ႉၼႆၶႃႈ။ ယဝ်ႉၵေႃႈ သႅမ်သုင်းထိမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶိုၼ်ႈမႃးသၢမ်ဢႅပ်ႉၼႆၶႃႈၼေႃႈ။ မိူဝ်ႈၶႃႈႁဝ်းဢမ်ႇပႆႇလႆႈဢပ်ႉၼၼ်ႉ ဢၼ်ၼႆႉ ဢမ်ႇပႆႇလႆႈပႃးမႃးၼႆၶႃႈၼႃႇ။ ယဝ်ႉၵေႃႈ ၼႆၶႃႈ မၼ်းတေပိူင်ႈၵၼ်ၵႂႃႇၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပဵၼ်ဢိၼ်ႇထိူဝ်ႇၼႅတ်ႉၼႆ တေပဵၼ်ၶႅပ်းႁၢင်ႈ ပဵၼ်ၶႅပ်းႁၢင်ႈၸိူင်ႉၼႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ မၼ်းတေဢမ်ႇမိူၼ်ၵၼ်ၶႃႈၼႃႇ။ ယဝ်ႉၵေႃႈ ၵွင်ႈၶႃႈၼႃႇ ဢၼ်ၼႆႉတေၸႅင်ႈၸႅင်ႈဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေမူၼ်ႇမူၼ်ႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ၵွင်ႈမၼ်း ၵွင်ႈၵေႃႈမိူၼ်ၵၼ်ၼႆၶႃႈၼေႃႈ။ ဢၼ်တၢင်းသုတ်း ဢၼ်ၼႆႉတႄႉ ဢမ်ႇပေႃးလွင်ႈယႂ်ႇၼႆၶႃႈၼေႃႈ။ မၼ်းၵေႃႈပဵၼ်တၢင်းၼွၵ်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉမၼ်းတေ ဢႅၼ်ႇတရွႆႉ 7.0 ၼႆၶႃႈၼေႃႈ။ မၼ်းၵေႃႈတေ မီးလွင်ႈႁူမ်ႇလူမ်ႈ လွင်ႈလွတ်ႈၽေးသုင်ၶိုၼ်ႈသေဢမ်ႇၵႃး ႁဵတ်းႁႂ်ႈ ၾၼ်းသျိၼ်းမၢင်မဵဝ်း လၢႆလၢႆမဵဝ်းၼႆႉၶႃႈၼေႃႈ ႁဵတ်းႁႂ်ႈလဵၼ်ႈငၢႆႈၶိုၼ်ႈမႃးၼႆၶႃႈ။ မိူၼ်ၸိူင်ႉဢၼ်ၼႆႉၵေႃႈ ႁဝ်းၶႃႈလဵၼ်ႈသွင်ၸေႃးလႆႈၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၼႆၶႃႈ ႁဝ်းၶႃႈတူၺ်း ယူႇထုပ်ႉ ယူႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶႂ်ႈလဵၼ်ႈသွင်ဢႅပ်ႉၽွမ်ႉၵၼ်ၼႆၶႃႈ ႁဝ်းၶႃႈၵေႃႈတဵၵ်းဢၼ်ၼႆႉၶႃႈၼႃႇ တဵၵ်း ၸႂ်ႈၼႆၶႃႈ။ ၼႆၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေပဵၼ်သွင်ၸေႃးလႆႈၼႆၶႃႈၼေႃႈ။ တၢင်းၼိူဝ်ၼႆႉၵေႃႈ လဵၼ်ႈဢႅပ်ႉၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉၵေႃႈ ပိုတ်ႇယူႇထုပ်ႉ ပိုတ်ႇဢီႈသင်လႆႈၼႆၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼႃႇ။ ႁဝ်းၶႃႈလဵၼ်ႈလႆႈသွင်ၸေႃးၼႆၶႃႈၼေႃႈ။ ပေႃးဝႃႈမိူၼ်ၸိူင်ႉၶႃႈ ႁဝ်းၶႃႈတိုၵ်ႉတူၺ်း ယူႇထုပ်ႉ တူၺ်းဝီႇတီႇဢူဝ်ႇယူႇၼႆၶႃႈၼေႃႈ။ ၶေႃႈၵႂၢမ်းၶဝ်ႈမႃးၼႆၵေႃႈ ၾဵတ်ႉပုၵ်ႉၼႆၵေႃႈ ႁဝ်းၶႃႈၵေႃႈလဵၼ်ႈတၢင်းၼိူဝ်ၼႆႉတူၺ်းလႆႈထႅင်ႈၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈႁဝ်းၶႃႈဢွၵ်ႇၼႆ ႁဝ်းၶႃႈၵေႃႈ တဵၵ်းႁူမ်းၼႆၶႃႈၼေႃႈ။ တဵၵ်းမေႇၼူးႁူမ်းၼႆၶႃႈ။ ယဝ်ႉၵေႃႈ မၼ်းၵေႃႈတေဢွၵ်ႇၵႂႃႇၸိူင်ႉၼႆမိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈႁဝ်းၶႂ်ႈတူၺ်းသွင်ၸေႃးၶိုၼ်းမိူဝ်ႈလႂ်ၼႆၵေႃႈ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေဢွၵ်ႇမႃးသွင်ၸေႃးၼႆၶႃႈ။ ၼႂ်းသွင်ၸေႃးၼႆႉ ႁဝ်းၶႃႈၵေႃႈလိူၵ်ႈႁႂ်ႈဢၼ်ၵႂၢင်ႈဢၼ်ၵႅပ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်တီႈၵႂၢင်ႈလူင်းၼႆၶႃႈ။ ဢၼ်ၼႆႉၵေႃႈ ပိုပ်ႉ ႁႂ်ႈၼႆၶႃႈ။ ႁဝ်းၶႂ်ႈတူၺ်းဢၼ်လႂ်ဝႆႉ ဢၼ်လႂ်ၵႅပ်ႈၵႂၢင်ႈၸိူင်ႉႁိုဝ်ၼႆၵေႃႈ လႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ တေမီးဢီႈသင်ထႅင်ႈၼႆၶႃႈၼႃႇ၊ တေမီးၵွင်ႈၶႃႈၼေႃႈ။ ဢၼ်ၼႆႉ ႁဝ်းမႃးၶႃႈ မႃးတူၺ်းၵွင်ႈ 6.0 ၸိူဝ်းၼႆႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ၵူၼ်းဢမ်ႇလေႃႇၼႆၶႃႈ ဢမ်ႇပေႃးလဝ်ႈၼႆၶႃႈၼေႃႈ၊ ဢဝ်ဝႆႉၵွၼ်ႇ။ ဢၼ်ၼႆႉၵေႃႈ တေပဵၼ်ၵွင်ႈ ၸႂ်ႈၶႃႈ။ ဢၼ်ၼႆႉၵေႃႈ တေႁၼ်တင်းတူဝ်ယူႇၼႆၶႃႈၼေႃႈ၊ ၵမ်းၶႃႈၼေႃႈ။ ဢၼ်ၼႆႉၶႃႈ မၼ်းၵေႃႈတေဢမ်ႇႁၼ်ၸေႃးမၼ်းလႆႈတင်းမူတ်းၼႆၶႃႈၼေႃႈ။ မၼ်းတေဢွၵ်ႇၸေႃးမၼ်း ၶိုင်ႈၼိုင်ႈၼႆၶႃႈၼေႃႈ။ ၵေႃႈတဵၵ်းၽိတ်းၼႆၶႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈတေပေႃႉၶႅပ်းႁၢင်ႈၼႆၶႃႈၼႃႇ Android 6.0.1 ၼႆၶႃႈၼေႃႈ မၼ်းတေမီးၶွပ်ႇလမ်လမ်တၢင်းၼိူဝ်ၸိူင်ႉၼႆၶႃႈၼႃႇ ယဝ်ႉၵေႃႈတၢင်းၶွပ်ႇလမ်လမ်တၢင်းတႂ်ႈၼႆၶႃႈၼေႃႈ မၼ်းတေဢမ်ႇႁၼ်ၸႅင်ႈလႅင်းတင်းမူတ်းၼႆၶႃႈၼေႃႈ တူဝ်မိူၼ် ၼႃႈၸေႃးမၼ်းၵႅပ်ႈၵႂႃႇဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇလဵၼ်ႈ Android 7.0 ၼႆၶႃႈၼေႃႈ မၼ်းၵေႃႈတေႁၼ်ၸႅင်ႈတင်းမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးယူႇသွင်ၸေႃးၼႆၶႃႈၼေႃႈ။ ပႆႇဢဝ်ၶႃႈ ပိၵ်ႉဝႆႉၵွၼ်ႇၼႆၶႃႈၼေႃႈ သွင်ၸေႃးၼႆၶႃႈ။ ႁဝ်းၶႃႈမႃးပိုတ်ႇၵွင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မိူဝ်ႈၶႃႈႁဝ်းပႆႇလႆႈဢပ်ႉတဵတ်ႉၼၼ်ႉၼႆၶႃႈၼေႃႈ မၼ်းတေမီးထႅပ်ႇတၢင်းၼိူဝ်ၼႆၶႃႈၼႃႇ တေမီးလမ်လမ်ၶွပ်ႇၼိုင်ႈ ယဝ်ႉၵေႃႈတၢင်းတႂ်ႈၼႆႉ တီႈမေႇၼူးၵၢၼ်ထၢႆႇၵၢၼ်ပေႃႉၼႆႉၵေႃႈၶႃႈၼႃႇ မၼ်းတေမီးလမ်လမ်ဝႆႉၼႆၶႃႈၼေႃႈ။ ႁဝ်းၶႃႈတေႁၼ်ၼႃႈၸေႃးမၼ်းၵႂၢင်ႈၵႃႈၼႆႉၵူၺ်းၼႆၶႃႈၼႃႇ။ ၵႃႈၼႆႉၵူၺ်းၼႆၶႃႈၼေႃႈ မၼ်းတေမီးတၢင်းတႂ်ႈဢိတ်းၼိုင်ႈ တၢင်းၼိူဝ်ဢိတ်းၼိုင်ႈ မၼ်းတေလမ်လမ်ၼႆၶႃႈ။ ဝၢႆးသေၶႃႈႁဝ်းဢပ်ႉတဵတ်ႉပဵၼ် Android 7.0 ၼေႃႈၼႆ မၼ်းတေႁၼ်တင်းမူတ်းၼႆၶႃႈၼေႃႈ တေၵႂၢင်ႈၶိုၼ်ႈၼႆၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမေႇၼူး မၢင်ၸိူဝ်းမၢင်လွင်ႈၼႆႉ မၼ်းတေဢမ်ႇမီးတီႈ ၼႂ်းၼႃႈမၼ်းၼႆႉၼႆၶႃႈ မီးယူႇၼႆၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ်မၼ်းတေငၢႆႈၶိုၼ်ႈၼၼ်ႉၼႆၶႃႈၼႃႇ မၼ်းတေမီးဝႃႈ လၢၵ်ႈမႃးၸိူင်ႉၼႆၶႃႈၼေႃႈ။ ႁဝ်းၶႃႈလၢၵ်ႈတၢင်းသၢႆႉၼႆၶႃႈၼေႃႈ။ ႁဝ်းၶႃႈလၢၵ်ႈတၢင်းသၢႆႉမႃးပုပ်ႉၼႆ မၼ်းတေမီး မေႇၼူးၵၢၼ်တႃႇတေတင်ႈမၼ်း ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ၸိူင်ႉၼႆၶႃႈၼႃႇ ဢေႃႇတူဝ်ႇ ပရူဝ်ႇ ႁဝ်းၶႃႈလိူၵ်ႈတင်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၼႃႈၸိုၼ်ႈၸိုၼ်ႈ တၢင်းလင်ဝိူဝ်းဝိူဝ်း တၢင်းလင်မူၼ်ႇမူၼ်ႇဢိတ်းၼိုင်ႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေပဵၼ်ၼႃႈၶျၢတ်ႈလင်ပိူဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ လၢၵ်ႈၵႂႃႇတၢင်းၼႆႉၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈလၢၵ်ႈတၢင်းသၢႆႉမႃးၼႆၵေႃႈ တေမီးဢႅပ်ႉၾႅၵ်ႉၼႆၶႃႈၼေႃႈ။ ဢႅပ်ႉၾႅၵ်ႉၼမ်ၼမ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၶႂ်ႈလိူၵ်ႈဢဝ်ဢၼ်လႂ်ပေႃႉၼႆၵေႃႈလႆႈၼႆၶႃႈၼေႃႈ။ တေမီးဢႅပ်ႉၾႅၵ်ႉမၼ်းမႃး လၢႆလၢႆယၢင်ႇ လၢႆလၢႆမဵဝ်းၼႆၶႃႈ။ ဢၼ်ၼႆႉၵေႃႈ လီၶိုၼ်ႈၼႆၶႃႈၼေႃႈ။ ႁဵတ်းႁႂ်ႈႁဝ်းၶႃႈလဵၼ်ႈငၢႆႈၶိုၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၵွင်ႈၼႃႈၵွင်ႈလင် ၵေႃႈလၢၵ်ႈၶိုၼ်ႈလၢၵ်ႈလူင်းၵူၺ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈပိုတ်ႇၵွင်ႈလင်ဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈပိုတ်ႇၵွင်ႈၼႃႈၼႆၶႃႈၼႃႇ ၵေႃႈလၢၵ်ႈမိုဝ်းၶိုၼ်ႈၵႂႃႇၸိူင်ႉၼႆၵူၺ်းၼႆၶႃႈ။ ယဝ်ႉၵေႃႈလၢၵ်ႈလူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေလၢႆႈၵွင်ႈမၼ်းငၢႆႈၼႆၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၾၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇလႆႈဢၢပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶႂ်ႈဢၢပ်ႉၼႆၵေႃႈ ဢၢပ်ႉလႆႈၼႆၶႃႈ လဵၼ်ႈလႆႈၼႆၶႃႈၼေႃႈ။ လွင်ႈလိၵ်ႈတႆးၸိူဝ်းၼႆႉၶႃႈၼႃႇ ပေႃးဝႃႈပဵၼ်ၶိူင်ႈတီႈလွင်ႈလပ်ႉယဝ်ႉၼႆၶႃႈၼေႃႈ ဢၼ်ႁဝ်းၶႃႈသႂ်ႇဝႆႉလိၵ်ႈတႆးၼၼ်ႉၼႆ ဢမ်ႇႁၢႆၼႆၶႃႈၼေႃႈ။ မၼ်းၵေႃႈယင်းဢၢၼ်ႇလိၵ်ႈမၢၼ်ႈလိၵ်ႈတႆးလႆႈမိူၼ်ၵဝ်ႇၼႆၶႃႈ။ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီသူၼ်ၸႂ်။ သင်ၸိူဝ်ႉဝႃႈ ဢမ်ႇပႆႇလႆႈဢၢပ်ႉ ၶႂ်ႈဢၢပ်ႉၸၢမ်းတူၺ်းၼႆၵေႃႈ ပေႃးမီးဝၢႆႇၾၢႆႇလီလီၼႆၵေႃႈ လွင်းဢၢပ်ႉတူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈဢၼ်ၼႆႉၼႆၵေႃႈ ၵျိူၵ်ႈဢၼ်ၵဝ်ႇယူႇၼႆၵေႃႈ ၸႂ်ႉဢၼ်ၵဝ်ႇၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈ ၶႃႈတေလၢတ်ႈၼႄလွင်ႈၼိုင်ႈၼႆၶႃႈ။ ပေႃးဝႃႈ ပီႈၼွင်ႉၶဝ်တေဢပ်ႉတဵတ်ႉပရူဝ်ႇၵရႅမ်ႇၼႆၶႃႈၼႃႇ သွပ်ႉဝႄးၼႆၶႃႈၼေႃႈ။ ပီႈၼွင်ႉၶဝ်ဢပ်ႉတဵတ်ႉသွပ်ႉဝႄးၼႆၶႃႈ။ ဢၼ်ၼႆႉမၼ်းတေမီးဝႃႈ သွပ်ႉဝႄးဢပ်ႉတဵတ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈႁဝ်းၶႃႈ လူတ်ႇသေ ဢပ်ႉတဵတ်ႉမႃးၼႆၶႃႈၼေႃႈ တီႈၵဵပ်းၶေႃႈမုၼ်းႁဝ်းၶႃႈၼၼ်ႉ မၼ်းတေထုၵ်ႇၵိၼ်ၵႂႃႇၼႆၶႃႈၼႃႇ။ သင်ၸိူဝ်ႉဝႃႈႁဝ်းၶႃႈမီး 16 ၵျိၵ်ႉၼႆၶႃႈၼေႃႈ မိူဝ်ႈတႄႇၼႆၶႃႈၼႃႇ တေမီး သင်ၸိူဝ်ႉဝႃႈမၼ်းၵိၼ်ယူႇ ၵမ်းၶႃႈၼေႃႈ သတူဝ်ႇရဵတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႃႈဢၼ်ၼႆႉၵေႃႈ တေပိူင်ႈၶိုၼ်ႈဢိတ်းၼိုင်ႈၼႆၶႃႈၼေႃႈ။ တီႈဢၼ်ႁဝ်းၶႃႈတူၺ်းၼႂ်းၵၢၼ်တင်ႈမၼ်းၼႆၶႃႈၼႃႇ ၵၢၼ်တင်ႈၶႃႈမၼ်းတေပိူင်ႈၵႂႃႇဢိတ်းၼိုင်ႈၼႆၶႃႈၼေႃႈ လိုမ်းလၢတ်ႈၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵႂႃႇဢပ်ႉတဵတ်ႉမႂ်ႇမႂ်ႇၼႆၶႃႈၼေႃႈ။ ဢၼ်ၼႆႉမၼ်းတေမီး သတူဝ်ႇရဵတ်ႉၼႆၶႃႈၼေႃႈ တီႈၵဵပ်းၶေႃႈမုၼ်းဝႃႈသင်သင် ၸိူဝ်းၼႆႉ ၵၢၼ်တင်ႈၶႃႈတေပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူတ်ႇဢႅပ်ႉ ဢၼ်ၼႆႉၶႃႈ မၼ်းတေမီးယူႇသွင်ၸေႃးၸိူင်ႉၼႆၼႆၶႃႈၼေႃႈ။ တၢင်းၼိူဝ်ၼႆႉၼႆၶႃႈၼႃႇ မၼ်းတေမီး ဝၢႆႇၾၢႆႇ ပလူးထုတ်ႉ လူင်းမႃးၼႆၶႃႈၼေႃႈ။ ယဝ်ႉၵေႃႈတီႈ ဢႅပ်ႉပလီႇၶေးသျိၼ်း ဢႅပ်ႉ ၸိူဝ်းၼႆႉၼႆၶႃႈၼေႃႈ မၼ်းတေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ၵူၺ်းၵႃႈ ဢႅၼ်ႇတရွႆႉ 7.0 ၼႆၶႃႈၼေႃႈ သင်ၸိူဝ်ႉဝႃႈႁဝ်းၶႃႈၶဝ်ႈမႃးမီးၼႂ်းမေႇၼူးမၼ်းၼႆၶႃႈၼေႃႈ မၼ်းၵေႃႈတေမီးၸိူင်ႉၼႆၼႆၶႃႈၼေႃႈ မၼ်းတေသွၼ်ႉဝႆႉၼႆၶႃႈၼေႃႈ မၼ်းတေဢမ်ႇပေႃးၼမ်ၼႆၶႃႈၼေႃႈ။ မီးၵႃႈၼႆႉၼႆၶႃႈ ၵၢၼ်ဝႆႉၵၢၼ်ဝၢင်းမၼ်း တီႈမၼ်းတေပိူင်ႈၵၼ်ၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဝၢႆႇၾၢႆႇ ဝႃႈ ပလူးထုတ်ႉ ဝႃႈ ၸိူဝ်းၼႆႉၼႆၵေႃႈ မၼ်းၵေႃႈတေမႃးဢဝ်ဝႆႉထႅဝ်ၼိူဝ်ၼႆႉသုတ်းသုတ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းၵေႃႈတေလၢႆၵႂႃႇၼႆၶႃႈၼေႃႈ။ ဢၼ်ၼႆႉတေၸိုၼ်ႈၵႂႃႇၼႆၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းပိုတ်ႇၾႆးမၼ်းသုတ်းယဝ်ႉမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉမၼ်းတေႁႅင်းၸႅင်ႈၵႂႃႇၼႆၶႃႈၼေႃႈ။ မၼ်းတေၶၢဝ်ၵႂႃႇၶႃႈၼႃႇ။ ယဝ်ႉၵေႃႈ မၼ်းတေၵိၼ်ၾႆးၵႂႃႇမိူၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈပိုတ်ႇၸိူင်ႉၼႆၼႆႉ မၼ်းၵေႃႈတေၵိၼ်ၾႆးမိူၼ်ၵၼ်ၼႆၶႃႈၼေႃႈ။ မၼ်းၶၢဝ်ၵိူၼ်းၵႂႃႇ ယဝ်ႉၵေႃႈ သီမၼ်းတေၸႅမ်ႈသႂ်ႁႅင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမူၼ်ႈမူၼ်ႈၵႂႃႇဢိတ်းၼိုင်ႈၼႆၶႃႈၼႃႇ။ ဢဝ်ပီႈၼွင်ႉၶဝ်ၵဵၵ်ႉဝႃႈၼႆၶႃႈၼေႃႈ။ ၶႂ်ႈဢပ်ႉၵေႃႈဢပ်ႉ ဢမ်ႇဢပ်ႉၵေႃႈဢမ်ႇပဵၼ်သင်ၼႆၶႃႈ။ မၼ်းၵေႃႈတိုၵ်ႉၸႂ်ႉလႆႈၼႆၶႃႈၼေႃႈ။ ၵၢၼ်တင်ႈၶႃႈ ၵူႈၸိူဝ်ႉၵူႈလွင်ႈ မၼ်းၵေႃႈတေပိူင်ႈၵႂႃႇၸိူင်ႉၼႆၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ သတူဝ်ႇရဵတ်ႉၼႆၶႃႈၼေႃႈ တီႈၵဵပ်းၼႆၶႃႈၼေႃႈ။ တီႈၵဵပ်းၼႂ်းၶိူင်ႈႁဝ်းၼၼ်ႉ တီႈၵဵပ်းၶေႃႈမုၼ်း ၵဵပ်းၶႅပ်းႁၢင်ႈ ၵဵပ်းရုပ်ႈ ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ တင်းမူတ်းတေမီးယူႇ 32 ၵျိၵ်ႉၼႆၶႃႈၼေႃႈ။ ဢၼ်ၼႆႉ သိတ်ႉသတႅမ်ႇ မႅမ်ႇမူဝ်ႇရီႇ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပရူဝ်ႇၵရႅမ်ႇမၼ်းၵိၼ်ၵႂႃႇ 7.77 7 ၵျိၵ်ႉၵႂႃႇၼႆၶႃႈၼေႃႈ၊ 7 ၵျိၵ်ႉၵႂႃႇၼႆၶႃႈ။ ၶႃႈ သင်ၸိူဝ်ႉဝႃႈ ဢၼ်ၼႆႉၶႃႈၼႃႇ 7.77 ၼႆႉၶႃႈၼႃႇ သင်ၸိူဝ်ႉဝႃႈ ၶႃႈႁဝ်းၵႂႃႇဢပ်ႉတဵတ်ႉပဵၼ် ဢႅၼ်ႇတရွႆႉ 7.0 ၼႆ ဢပ်ႉတဵတ်ႉၶိုၼ်ႈမႃးပဵၼ် 8 ၵျိၵ်ႉၵေႃႈလႆႈၼႆၶႃႈၼေႃႈ။ မၼ်းတေၵိၼ် ပိုၼ်ႉတီႈ တီႈၵဵပ်းၶေႃႈမုၼ်း ၼႂ်းၶိူင်ႈႁဝ်းၵႂႃႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇၶႂ်ႈႁႂ်ႈတီႈၵဵပ်းမၼ်းလူတ်းယွမ်းၵႂႃႇၼႆၵေႃႈ ဢမ်ႇဢပ်ႉတဵတ်ႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၶႃႈႁဝ်းဢမ်ႇပႆႇဢပ်ႉတဵတ်ႉၼၼ်ႉၼႆၶႃႈၼေႃႈ တီႈၵဵပ်းၼႆၶႃႈၼႃႇ။ ပႂ်ႉတူၺ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ သိတ်ႉသတႅမ်ႇ ဢၼ်ၼႆႉတင်းမူတ်းၼႆၶႃႈၼေႃႈ မၼ်းၵေႃႈတေၸႂ်ႉၵႂႃႇ 25 ယဝ်ႉၼႆၶႃႈ။ တင်းမူတ်းမီး 32 မိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉ မၼ်းဢမ်ႇလႆႈဢဝ်ဢွၵ်ႇၵၼ်ဝႆႉၼႆၶႃႈၼေႃႈ ဝႃႈ ဢၼ်ပဵၼ်ပရူဝ်ႇၵရႅမ်ႇၼႂ်းၶိူင်ႈမၼ်းၵိၼ်ၵႃႈႁိုဝ်ၼႆၶႃႈၼေႃႈ ယဝ်ႉၵေႃႈမၼ်းလိူဝ်ဝႆႉၸႂ်ႉၵႃႈႁိုဝ်ၼႆၶႃႈ။ ဢၼ်ၼႆႉဢမ်ႇလႆႈမွၵ်ႇ ဢမ်ႇလႆႈလၢတ်ႈဝႆႉၼႆၶႃႈ။ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ သင်ၸိူဝ်ႉဝႃႈႁဝ်းၶႃႈၶဝ်ႈမႃးၶႃႈၼေႃႈ မၼ်းတေတူၺ်းလႆႈ ရႅမ်းၵေႃႈတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်ရႅမ်းၼႆၶႃႈၼႃႇ။ ဢၼ်ၼႆႉတေမီးယူႇရႅမ်း 3 ၵျိၵ်ႉၼႆၶႃႈၼေႃႈ။ ရႅမ်း 3 ၵျိၵ်ႉၼႆႉ တင်းမူတ်းၼႆႉ ၸႂ်ႉၵႂႃႇ 2.2 ၵျိၵ်ႉယဝ်ႉၼႆၶႃႈ။ မိူဝ်ႈၶဝ်ၶႃႈၸႂ်ႉယူႇၼၼ်ႉၶႃႈၼႃႇ မၼ်းလိူဝ်ၶႄႈ မၼ်းလိူဝ်မွၵ်ႈယူႇ 390 မႅၵ်ႉၵူၺ်းၼႆၶႃႈ 400 မႅၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလီထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ မၼ်းတေမီး မၼ်းတေၼႄပႃးလွင်ႈလွတ်ႈၽေး လွင်ႈႁူမ်ႇလူမ်ႈၼႂ်းၶိူင်ႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ လွင်ႈႁူမ်ႇလူမ်ႈ device security ၼႆၶႃႈၼေႃႈ။ ယဝ်ႉၵေႃႈ တေမီး ၵွင်ႈၶၢဝ်မူဝ်းမူဝ်းၼႆၶႃႈ။ ယဝ်ႉၵေႃႈ တေမီး RAM ၼႆၶႃႈ၊ ဢၼ်ၼႆႉၶႃႈ memory ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ storage ၼႆၶႃႈ တီႈၵဵပ်းၶေႃႈမုၼ်းၼႆၶႃႈ။ ဢၼ်ၼႆႉ ယဝ်ႉၵေႃႈ ဢၼ်ၼႆႉ တေမီး ပႅတ်ႉထရီႇၼႆၶႃႈ ၾႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸိူင်ႉၼႆၼႆၶႃႈၼႃႇ။ ၵူၺ်းၵႃႈ Android 6.0.1 ၼႆႉ မၼ်းတေဝႆႉၸိူင်ႉၼၼ်ၼႆၶႃႈၼေႃႈ။ ဝႃႈၶဝ်ႈမႃးၼႆ မၼ်းတေမီးပႅတ်ႉထရီႇပဵၼ်မဵဝ်းၼိုင်ႈၼႆၶႃႈၼေႃႈ၊ ဝႆႉတီႈႁင်းမၼ်းၼႆၶႃႈ၊ တီႈၵဵပ်းၵေႃႈ ဝႆႉတီႈႁင်းမၼ်းၼႆၶႃႈၼေႃႈ။ ၸိူင်ႉၼႆၶႃႈၼႃႇ။ မၼ်းၵေႃႈမီးလီၶိုၼ်ႈလၢႆလၢႆဢၼ်ၼႆၶႃႈၼေႃႈ။ ၵူၺ်းၵႃႈ တင်းမူတ်းမၼ်းၵေႃႈ တေလႅၵ်ႈလၢႆႈၵႂႃႇၼႆၶႃႈၼေႃႈ။ ဢႅပ်ႉမၼ်းသင်မၼ်းၸိူင်ႉၼႆၵေႃႈ တေဢမ်ႇမိူၼ်ၵၼ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ ၶဝ်ႈမႃးၼႂ်းၵၢၼ်တင်ႈ သင်ၸိူဝ်ႉဝႃႈ ၵဵဝ်ႇဢၼ်လႂ်ၼႆၵေႃႈ လွင်းၸၢမ်းတူၺ်းၼႆၶႃႈၼေႃႈ ပီႈၼွင်ႉၶဝ်ၼႆၶႃႈ။ မိူဝ်ႈၼႆႉၵေႃႈ မီးၵႃႈၼႆႉၼႆၶႃႈၼေႃႈ၊ မႃးဢုပ်ႇဢူဝ်းၵၼ်ၼႆၶႃႈၼေႃႈ၊ လွင်ႈပႅၵ်ႇပိူင်ႈ Android 6.0 ၵပ်း 7.0 ၼႆၶႃႈ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ပဵၼ်တၢင်းႁူႉတၢင်းႁၼ်ၼႆၵေႃႈ တွၼ်ႈတႃႇပီႈၼွင်ႉၶဝ်ဢိတ်းၼိုင်ႈၼႆၵေႃႈ ၶႃႈႁဝ်းၵေႃႈပဵင်းပေႃးၸႂ်ၼႆၶႃႈ။ သင်ၸိူဝ်ႉဝႃႈ မႅၼ်ႈၸႂ်ထုၵ်ႇၸႂ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ သပ်ႉသၶရၢႆႉ တိတ်းတၢမ်းတႂ်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉလႆႈၼႆၶႃႈၼေႃႈ။ ဝၼ်းၼႃႈမႃး တေမီးဢီႈသင်ၼႆၵေႃႈ တေဢဝ်မႃးၶိုၼ်ႈႁႂ်ႈပီႈၼွင်ႉၶဝ်လႆႈႁူႉၼႆၶႃႈ၊ လႆႈႁူႉလႆႈႁၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။